ၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ မီးၶၢဝ်ႇလိုဝ်းဢွၵ်ႇမႃးဝႃႈ တၢင်းၽၢႆႇသိုၵ်းလွႆလႄႈ တၢင်းသိုၵ်းၵူဝ်းၵၢင်ႉ MNDAA ၶဝ်ၼႆႉၶႃႈ တေလႆႈထွၼ်သိုၵ်းဢွၵ်ႇပၼ် တီႈဝဵင်းၼမ်ႉၶမ်းၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ ၶၢဝ်ႇငၢဝ်းဢွၵ်ႇမႃးဝႃႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA လႄႈ တင်းတပ်ႉသိုၵ်းဢူၺ်းလီ တီႇမူဝ်ႇၶရႅတ်ႉတိၵ်ႉ ၸိူဝ်ႉၸၢတ်ႈမိူင်းမၢၼ်ႈ ဢမ်ႇၼၼ် MNDAA ၼႆႉၶႃႈၼေႃႈ တေလႆႈထွၼ်သိုၵ်းဢွၵ်ႇပၼ် တီႈၼႂ်းၸႄႈဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇၼႆ ၵူၼ်းၼႂ်းၸိုင်ႈတႆးပွတ်းႁွင်ႇ လၢတ်ႈၼႄဝႆႉၼင်ႇၼႆၼႆႉၶႃႈ။ တီႈၼႂ်းဝဵင်းၼမ်ႉၶမ်းၼႆႉၼႆႉၶႃႈၼေႃႈ ယၢမ်းလဵဝ်ၼႆႉ ပဵၼ်တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ် ၵုမ်းၵမ်ဝႆႉသေတႃႉၼႆႉၶႃႈ တၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ၶဝ်ႈမႃးတီႈၼႂ်းဝဵင်းသေလႄႈ မႃးပၵ်းလုမ်း ပူၵ်းၸွမ်ပိဝ်ၶဝ်ဝႆႉၼႆ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄပႃးဝႆႉၼင်ႇၼႆ။ ၵူၺ်းၵႃႈ မီးၶၢဝ်ႇဢွၵ်ႇမႃးဝႃႈ တေလႆႈထွၼ်သိုၵ်းဢွၵ်ႇပၼ် ၼႂ်းပိုၼ်ႉတီႈၼႃႈလိၼ် ဢၼ်ၶဝ်သိမ်းဢဝ်ဝႆႉ မိူဝ်ႈပၢင်တိုၵ်း 1027 ပႃးၸဵမ်ဝဵင်းၼမ်ႉၶမ်းဝႆႉဝဵင်းၼိုင်ႈသေလႄႈ တေလႆႈၵုမ်းၵမ်ၶိုၼ်း ၼႃႈလိၼ်ၽွင်းငမ်းတူဝ်ၵဝ်ႇလႄႈ ၼႃႈလိၼ်ၶိုၵ်ႉတွၼ်း ဢၼ်မၵ်းမၼ်ႈဝႆႉဢွၼ်တၢင်း ၸွမ်းၼင်ႇပိူင်ငဝ်ႈပိုင်းမိူင်း ၼႂ်းပီ 2008 ၼၼ်ႉၵူၺ်း ဝႃႈၼႆၶႃႈ။ ၽူႈလဵပ်ႈႁဵၼ်းၵၢၼ်မိူင်း ၸိုင်ႈတႆးပွတ်းႁွင်ႇ လၢတ်ႈၵႂႃႇတီႈတၢင်း CNI ဝႃႈ ၶၢဝ်ႇတီႈၼမ်ႉၶမ်း ဢၼ်လႆႈယိၼ်းယူႇယၢမ်းလဵဝ်ၼႆႉ ႁၢင်ႈႁၢႆႉလိူဝ်သေ ၵၢၼ်ၶုတ်းႁႄႈၶုတ်းၶမ်းၼၼ်ႉၶႃႈယဝ်ႉ။ သိုၵ်းၵူဝ်းၵၢင်ႉၶဝ်ၵေႃႈ ၶဝ်ႈဢိူမ်ႈၸမ်ဝဵင်းၼမ်ႉၶမ်းမႃးယဝ်ႉၶႃႈ။ မိူဝ်ႈပူၼ်ႉမႃး ဢမ်ႇႁိုင်သင်ၼႆႉ လႆႈယိၼ်းဝႃႈ တၢင်းၽၢႆႇ TNLA တေလႆႈထွၼ်ဢွၵ်ႇတီႈဝဵင်းၼမ်ႉၶမ်းၼႆယူႇ။ ၵမ်းၼႆႉသမ်ႉ လႆႈယိၼ်းထႅင်ႈဝႃႈ သိုၵ်းၵူဝ်းၵၢင်ႉၼႆႉ တေလႆႈၶိုၼ်းထွႆၵႂႃႇယူႇၶိုၼ်း ၼႂ်းပိုၼ်ႉတီႈၼႃႈလိၼ်ၶိုၵ်ႉတွၼ်းမၢႆၼိုင်ႈ ဢၼ်လႆႈဝႆႉမိူဝ်ႈဢွၼ်တၢင်းၼၼ်ႉၵူၺ်းၼႆၶႃႈ။ မၼ်းတေသိုပ်ႇပဵၼ်ၵႂႃႇၸိူင်ႉႁိုဝ်ထႅင်ႈတႄႉၵေႃႈ ဢမ်ႇႁူႉယဝ်ႉ။ တၢင်းၽၢႆႇၵူဝ်းၵၢင်ႉၼႆႉ ဢၼ်မၼ်းၵုမ်းၵမ်လႆႈဝႆႉၼၼ်ႉ မီးမိူၼ်ၼင်ႇ သႅၼ်ဝီ ၵူတ်ႉၶၢႆ ၵႂႃႇၸိူင်ႉၼႆ တေႃႇထိုင် လႃႈသဵဝ်ႈ ၵမ်ႈၽွင်ႈၼႆၶႃႈ။ တေၵိုတ်းၸွမ်းၼႂ်းပွၵ်ႉဝဵင်းလႃႈသဵဝ်ႈ မၢင်တီႈၸိူဝ်းၼႆႉ တၵ်းတေလႆႈၶိုၼ်းထွႆထွၼ်ပၼ်ၵူၺ်း တေလႆႈထွႆထွၼ်ပၼ် တၢင်းၵိဝ်ႇၵူတ်ႉ ပၢင်သၢႆး တီႈၼၼ်ႈတီႈၼႆႈၼႆဢေႃႈ ၼႆသေလႄႈ ၵမ်းလိုၼ်းၵေႃႈ တၵ်းတေလႆႈၶိုၼ်းထွႆၵႂႃႇၶိုၼ်း တေႃႇထိုင်ၼႃႈလိၼ်ၶိုၵ်ႉတွၼ်းမၢႆသီႇ ဝဵင်းလဝ်ႉၵၢႆႇ ၸွမ်းဢၼ်လႆႈမၵ်းမၼ်ႈဝႆႉ မိူဝ်ႈဢွၼ်တၢင်းၼၼ်ႉၵူၺ်း ဝႃႈၼႆၶႃႈ။ ၸွမ်းၼင်ႇပိူင်ငဝ်ႈပိုင်းမိူင်း 2008 ၼၼ်ႉသေလႄႈ ဝဵင်းၵုင်းၵႅင်း လႄႈတင်းဝဵင်းလဝ်ႉၵၢႆႇ ဢၼ်မီးတီႈၼႂ်းၸိုင်ႈတႆးပွတ်းႁွင်ႇၼၼ်ႉ လႆႈမၵ်းမၼ်ႈ ၶွတ်ႇၽွတ်ႈပဵၼ်မႃး ၼႃႈလိၼ်ၽွင်းငမ်းတူဝ်ၵဝ်ႇၵူဝ်းၵၢင်ႉၼႆၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ ဝဵင်းၼမ်ႉသၼ်ႇလႄႈမၢၼ်ႈတူင်ႈ သွင်ၸႄႈဝဵင်းၼၼ်ႉၵေႃႈ လႆႈမၵ်းမၼ်ႈဝႆႉပဵၼ်ၼႃႈလိၼ်ၽွင်းငမ်းတူဝ်ၵဝ်ႇပလွင်ယူႇၼႆၶႃႈၼေႃႈ။ ၵူၺ်းၵႃႈ သိုၵ်းလွႆ TNLA လႄႈတင်း MNDAA ပႆႇလႆႈၸႂ် တႃႇတေႁဵတ်းၸွမ်းတီႈႁူမ်ႈမၢႆၶိုၵ်ႉတွၼ်း ၼႂ်းပိုၼ်ႉတီႈ ၼႂ်းပီ 2023 ၼၼ်ႉသေလႄႈ ပိုတ်ႇပၢင်တိုၵ်း 1027 ဢၼ်တႄႇမႃး မိူဝ်ႈဢွၵ်ႇထူဝ်ႇပႃႇ ၼႂ်းဝၼ်းထီႉ 27 ၼၼ်ႉ ၵုမ်းၵမ်လႆႈၸႄႈဝဵင်းၼႂ်းၸိုင်ႈတႆးပွတ်းႁွင်ႇ ၶႂ်ႈၸမ်တင်းမူတ်းၼႆၶႃႈ။ ၵူၺ်းၵႃႈ မိူဝ်ႈၽွင်းပၢင်တိုၵ်း 1027 ဢၼ်တႄႇႁဵတ်းမႃး မိူဝ်ႈၼႂ်းဝၼ်းထီႉ 27 လိူၼ်ထူၼ်ႈ 10 2023 ၼၼ်ႉ သိုၵ်းတဢၢင်း TNLA လႄႈတင်းသိုၵ်းၵူဝ်းၵၢင်ႉ MNDAA ၶဝ် ၶဝ်ႈလေႃႇတိုၵ်းသိမ်းၵုမ်းၵမ်လႆႈ ဝဵင်းဢၼ်မီးတီႈၼႂ်းၸိုင်ႈတႆးပွတ်းႁွင်ႇ ၶႂ်ႈဝႃႈသိမ်းဢဝ်လႆႈၸမ်မူတ်း တေႃႇတႄႇၵိုတ်းဝႆႉမူႇၸေႊၵူၺ်းၼႆၶႃႈ။ ဝၼ်းၼၼ်ႉၵေႃႈ သိုၵ်းမၢၼ်ႈဢဝ်တၢင်းၸွႆႈထႅမ်တီႈမိူင်းၶႄႇသေလႄႈ သိုၵ်းၵူဝ်းၵၢင်ႉ MNDAA လႆႈၶိုၼ်းဢဝ်ဝဵင်းလႃႈသဵဝ်ႈ ဢၼ်သိမ်းလႆႈဝႆႉၼၼ်ႉ မွပ်ႈဢၢပ်ႈပၼ်ၼႂ်းမိုဝ်း ၶွင်ႇသီႇသိုၵ်းမၢၼ်ႈၵႂႃႇ။ သိုၵ်းမၢၼ်ႈၵေႃႈ ဝၢႆးသေ တိုၵ်းယိုဝ်းၵၼ်တင်း TNLA ယဝ်ႉ ၶိုၼ်းၵုမ်းၵမ်လႆႈ ဝဵင်းၼွင်ၶဵဝ် ၵျွၵ်ႉမႄး သီႇပေႃႉ ၸိူဝ်းၼႆႉသေ ဝၢႆးၼၼ်ႉၵေႃႈ ယွၼ်ႉပိူဝ်ႈသိုၵ်းမၢၼ်ႈဢဝ်တၢင်းၸွႆႈထႅမ်တီႈမိူင်းၶႄႇလႄႈ တၢင်းၽၢႆႇ TNLA လႆႈၶိုၼ်းဢဝ်ၸႄႈဝဵင်းမိူင်းၵုတ်ႈ ၸႄႈဝဵင်းမိူင်းမိတ်ႈ ဢၼ်ၶဝ်တိုၵ်းသိမ်းလႆႈဝႆႉၼၼ်ႉ မွပ်ႈဢၢပ်ႈပၼ်ၶိုၼ်းၼႂ်းမိုဝ်းသိုၵ်းမၢၼ်ႈၵုမ်းၵမ်ၽွင်းငမ်းၵႂႃႇၼႆၶႃႈ။ ယၢမ်းလဵဝ်ၼႆႉ ၶႄႇၽႅၼ်ၵၢၼ်မႂ်ႇ ဢၼ်တေၶႂ်ႈႁႂ်ႈသိုၵ်းၵူဝ်းၵၢင်ႉ MNDAA လႄႈတင်း TNLA ၶဝ် ၶိုၼ်းထွၼ်သိုၵ်းဢွၵ်ႇ ဝဵင်းဢၼ်တိတ်းၸပ်းၸွမ်းလႅၼ်လိၼ် ပႃးၸဵမ်ၼမ်ႉၶမ်းထႅင်ႈသေလႄႈ ယွၼ်ႉဝႃႈ ၶႄႇဢၢၼ်းၶႂ်ႈၶိုၼ်းပိုတ်ႇၵၢၼ်ၵႃႉၶၢႆၸွမ်းလႅၼ်လိၼ်ၼႆ တွၵ်ႇတိူဝ်ႇ ဢွင်ႇမဵဝ်း ၽူႈလဵပ်ႈႁဵၼ်းၵၢၼ်မိူင်း လၢတ်ႈဝႆႉတၢင်းသိုဝ်ႇၶၢဝ်ႇ CNI ပႃးဝႆႉၼင်ႇၼႆၼႆၶႃႈ။ မၼ်းလၢတ်ႈဝႃႈ ၼွၵ်ႈလိူဝ်သေ ၵုၼ်လူင် ႁူဝ်ပၢင်ႇ ယဝ်ႉၵေႃႈ ၼမ်ႉၶမ်း သႅၼ်ဝီ ၵူတ်ႉၶၢႆ ၸၢၵ်ႈၵႂႃႇ ၸိူဝ်းၼႆႉၼႆၶႃႈၼေႃႈ။ တေႃႇပေႃးထိုင်ၸႄႈလၢၼ်ႉၼၼ်ႉ ပေႃးဝႃႈဢဝ်ၸွမ်းၼင်ႇပိုၼ်းမီးဝႃႈတႄႉၵေႃႈ တႄႇဢဝ်မိူဝ်ႈဢွၼ်တၢင်း တႄႇဢဝ်ပၢၼ်ဢၼေႃးယထႃႇ တေႃႇပေႃးထိုင်ပၢၼ်ၸဝ်ႈၾႃႉမၢၼ်ႈၶဝ်ၼၼ်ႉ ပိုၼ်ႉတီႈဝဵင်းၸိူဝ်းၼႆႉ ပဵၼ်မိူင်းတႆး ပိုၼ်ႉတီႈၼႃႈလိၼ်တႆးဝႆႉတင်းမူတ်းယူႇ။ လွင်ႈၼႆႉ မၼ်းတေႁဵတ်းႁိုဝ်ပဵၼ်မႃး ယွၼ်ႉဝႃႈ ၼႂ်းပိူင်ငဝ်ႈပိုင်းမိူင်း မီးၶေႃႈတမ်းဝၢင်းဝႆႉယဝ်ႉလူး။ ၸိူဝ်းၼႆႉၵေႃႈ ၸွမ်းၼင်ႇပိုၼ်းၼၼ်ႉ ၶဝ်ဢမ်ႇယွမ်းႁပ်ႉလႆႈသေ ဢၼ်ၼႆႉလွင်ႈယႂ်ႇလႄႈ ပႅၵ်ႉသမ်ႉဝႃႈ လူင်ပွင်ၸိုင်ႈၸုမ်းၼိုင်ႈ ပၼ်ၶႂၢင်ႉၸိူင်ႉၼႆၵေႃႈ ၸုမ်းၽူႈႁၵ်ႉၸိူဝ်ႉၸၢတ်ႈၶဝ်တႄႉၵေႃႈ တိုၼ်းလၢတ်ႈလႆႈဝႃႈ တေဢမ်ႇၸၢင်ႈယွမ်းႁပ်ႉလႆႈ။ ၵွပ်ႈပိူဝ်ႈၼၼ် ၽူႈလႂ်ၽႂ်ၵေႃႈ တေဢမ်ႇႁပ်ႉၼႆၶႃႈ။ ယွၼ်ႉပိူဝ်ႈၼၼ် သင်ဝႃႈၶႄႇလႆႈၶဝ်ႈလူင်းတိုၼ်း ႁဵတ်းၵၢၼ်ၵႃႉၶၢႆယဝ်ႉ ပေႃးၼႆ မၼ်းတေဢမ်ႇပၼ်ၶိုၼ်း ၼႃႈလိၼ်ၼႆႉလႄႈ ပိၵ်ႉသမ်ႉဝႃႈ ၵူၼ်းမိူင်းမၢၼ်ႈလႆႈတုၵ်ႉ ယွၼ်ႉဢမ်ႇၸၢင်ႈၵႃႉၶၢႆတေႃႇမိူင်းၶႄႇသေလႄႈ ဢိုပ်းယၢၵ်ႈၵေႃႈ ၶဝ်တေဢမ်ႇယဵၼ်ၵၼ်လႆႈၼႆ။ လွင်ႈၼႆႉ မိူၼ်ၼင်ႇဝႃႈ မိူင်းၶႄႇၵေႃႈ ႁူႉထိုင်ယူႇ။ ၵဵဝ်ႇၵပ်းလွင်ႈၼႆႉသေ ၶႄႇၵေႃႈ တၵ်းလၢတ်ႈသဵင်ယႂ်ႇသဵင်လူင်မႃးၵူၺ်း။ ယွၼ်ႉပိူဝ်ႈၼၼ်လႄႈ တႃႇႁႂ်ႈပိုတ်ႇၶိုၼ်းသဵၼ်ႈတၢင်းၵၢၼ်ၵႃႉၶၢႆၸွမ်းလႅၼ်လိၼ်တင်းမူတ်းၼၼ်ႉ ၶႄႇၼႆႉ မိူၼ်ႁၢင်ႈႁႃလၢႆးၶႂ်ႈမိပ်ႇဢီးသိုၵ်းၵူဝ်းၵၢင်ႉ MNDAA ၶဝ်မႃးယူႇၼႆၶႃႈ။ မီးၶၢဝ်ႇဢွၵ်ႇမႃးထႅင်ႈဝႃႈ မိူဝ်ႈၼႂ်းဝၼ်းထီႉ 12 လႄႈ ၼႂ်းဝၼ်းထီႉ 13 လိူၼ်ထူၼ်ႈ 5 2026 ၼၼ်ႉ သိုၵ်းၵူဝ်းၵၢင်ႉ လႆႈႁူပ်ႉထူပ်းဢုပ်ႇဢူဝ်းၵၼ်တင်း တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA လႄႈတင်း ၽူႈၵွၼ်းသိုၵ်းလူင် တပ်ႉသိုၵ်းမၢၼ်ႈ ၸွမ်သိုၵ်းလူင် ၵူဝ်ႇၵူဝ်ႇဢူး တီႈဝဵင်းလူင်ၶုၼ်ႇမိင်း မိူင်းၶႄႇၼၼ်ႉသေလႄႈ ဝၢႆးၼၼ်ႉ သိုၵ်းၵူဝ်းၵၢင်ႉ MNDAA လႄႈတင်း တပ်ႉသိုၵ်းလွတ်ႈလႅဝ်းသဝ်းၶဝ်ႈၶၢင် KIA တေသိုပ်ႇႁူပ်ႉထူပ်းဢုပ်ႇဢူဝ်းၵၼ်ၵႂႃႇထႅင်ႈၼႆၶႃႈ။ ဢၼ်ၼႆႉၵေႃႈ ပဵၼ်တၢင်းၽၢႆႇသိုၵ်းၵူဝ်းၵၢင်ႉၼႆႉၼေႃႈ လႄႈတင်းသိုၵ်းလွႆ TNLA ၸၢင်ႈတေလႆႈထွႆပၼ်ၶိုၼ်း တီႈဝဵင်းၼမ်ႉၶမ်း လႄႈ ထႅင်ႈလၢႆၸႄႈဝဵင်း ၼႂ်းမိူင်းတႆးပွတ်းႁွင်ႇၼႆၶႃႈ။ ႁႂ်ႈၵႂႃႇယူႇၸွမ်း ၸွမ်းၼင်ႇပၵ်းပိူင်ငဝ်ႈပိုင်းမိူင်း 2008 ၼၼ်ႉၵူၺ်းၼႆၶႃႈ။ တီႈတႄႉမၼ်း ၸွမ်းပေႃးပိူင်ငဝ်ႈပိုင်းမိူင်း 2008 ၵေႃႈ တၢင်းၽၢႆႇသိုၵ်းၵူဝ်းၵၢင်ႉၵေႃႈ မီးၼႃႈတီႈဢုပ်ႉပိူင်ႇႁင်းၶေႃ ၼႆၶႃႈၼေႃႈ။ ပိူဝ်ႈၵႃႈ မၼ်းတေဢမ်ႇၼမ်မိူၼ်ၼင်ႇဢၼ်ၶဝ်ယိုတ်းသိမ်းဝႆႉတေႃႈလဵဝ်ၼႆႉၼႆၶႃႈ။ တၢင်းၽၢႆႇသိုၵ်းလွႆၵေႃႈ မိူၼ်ၵၼ်ၼႆၶႃႈၼေႃႈ မီးၼႃႈတီႈဢုပ်ႉပိူင်ႇႁင်းၶေႃမိူၼ်ၵၼ်ၼႆၶႃႈ။ သင်ၸိူဝ်ႉဝႃႈ တၢင်းၽၢႆႇသိုၵ်းလွႆၶဝ် ပဵင်းပေႃးၸႂ်ၼႂ်းတီႈဢၼ်သိုၵ်းမၢၼ်ႈၶဝ်ပၼ်ဝႆႉ ၼႂ်းသွင်ၸႄႈဝဵင်းၼၼ်ႉလႄႈၵေႃႈ ၶဝ်ၵေႃႈဢမ်ႇတၢပ်ႈတိုၵ်းယိုဝ်းၽႂ်ၼၼ်ႉၶႃႈၼေႃႈ၊ ဢမ်ႇတၢပ်ႈပိုတ်ႇပၢင်တိုၵ်း ဢမ်ႇတၢပ်ႈသုမ်းလိူတ်ႈသုမ်းယၢင်ၼႆၶႃႈ။ ယဝ်ႉၵေႃႈလႆႈ ၼႃႈတီႈဢုပ်ႉပိူင်ႇႁင်းၶေႃလႆႈၵမ်းသိုဝ်ႈၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်းၼႆၶႃႈ။ သင်ၸိူဝ်ႉဝႃႈ ၶႂ်ႈၽုၺ်ႇႁူင်းႁဵၼ်း တီႈၼႂ်းဝဵင်းၵူတ်ႉၶၢႆၼႆၶႃႈၼေႃႈ တေလႆႈပွင်ႇၶၢဝ်ႇပၼ်ၸုမ်းသိုၵ်းၵူဝ်းၵၢင်ႉဢွၼ်တၢင်းၼႆၶႃႈ။ တီႈဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇၼႆႉၼေႃႈ ဢၼ်တၢင်းၽၢႆႇသိုၵ်းၵူဝ်းၵၢင်ႉၶဝ် ၵုမ်းၵမ်ဝႆႉၼႆႉၼႆၶႃႈ။ သင်ၸိူဝ်ႉဝႃႈ ၶႂ်ႈၵူတ်ႇၽုၺ်ႇႁူင်းႁဵၼ်းပေႃးၼႆၸိုင် တေလႆႈတၢင်ႇလိၵ်ႈယွၼ်းၶႂၢင်ႉတီႈ ၸုမ်းသိုၵ်းၵူဝ်းၵၢင်ႉဢွၼ်တၢင်းၼႆၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ တေပိုတ်ႇၽုၺ်ႇႁူင်းႁဵၼ်းၼႆႉ တီႈသုတ်းမၼ်း လုၵ်ႈႁဵၼ်းတေလႆႈမီး 50 ၵေႃႉ ၸင်ႇ ၽၢႆႇၵူဝ်းၵၢင်ႉၶဝ် တေၽုၺ်ႇပၼ်ၶိုၼ်းၼႆၶႃႈ။ ဝၢၼ်ႈၸိူဝ်းမီးတီႈၼႂ်းၸႄႈဝဵင်းၵူတ်ႉၶၢႆၼႆႉၼႆၶႃႈၼေႃႈ တေလႆႈတၢင်ႇလိၵ်ႈယိုၼ်ႈၼႄ သဵၼ်ႈသၢႆမၢႆႁူဝ်ၼပ်ႉမေႃသွၼ် လႄႈ လုၵ်ႈႁဵၼ်း တီႈၸုမ်းသိုၵ်းၵူဝ်းၵၢင်ႉဢွၼ်တၢင်းၼႆၶႃႈ။ ၸုမ်းၶဝ်ဝႃႈ သင်ၸိူဝ်ႉဝႃႈ မေႃသွၼ်ဢမ်ႇၶုမ်ႇထူၼ်ႈၼႆ ႁႂ်ႈၶဝ်လႆႈႁူႉသေလႄႈ ႁၢင်ႈႁႅၼ်းပၼ် ဝႃႈၼႆၶႃႈ။ တႃႇဝၢၼ်ႈၸိူဝ်းလုၵ်ႈႁဵၼ်းဢမ်ႇတဵမ် 50 ၵေႃႉၼၼ်ႉတႄႉၵေႃႈ ဢမ်ႇၸၢင်ႈၽုၺ်ႇႁူင်းႁဵၼ်းပၼ် ဝႃႈၼႆၶႃႈ။ ၵွပ်ႈပိူဝ်ႈလွင်ႈၼႆႉသေလႄႈ ပေႃႈမႄႈလုၵ်ႈႁဵၼ်းၼႂ်းပိုၼ်ႉတီႈၵမ်ႈၽွင်ႈၼႆႉၼေႃႈ ဢွၼ်ၵၼ်မႆႈၸႂ် တႃႇပၢႆးပိင်ႇၺႃႇလုၵ်ႈလၢင်းသေလႄႈ သူင်ႇလုၵ်ႈလၢင်းၸဝ်ႈၵဝ်ႇ ၵႂႃႇၶိုၼ်ႈႁဵၼ်းတီႈႁူင်းႁဵၼ်းပရႁိတ ၼႂ်းဝဵင်းတႃႈပုင်ႇ လႄႈ ဝဵင်းလိူဝ်ႇၵေႃႈ မီးတိူဝ်းၼမ်မႃးၼႆၶႃႈ။ ၼႂ်းဝၢၼ်ႈဢၼ်လုၵ်ႈႁဵၼ်းဢမ်ႇတဵမ် 50 ၵေႃႉၼႆႉ မီးၼမ်ၼႃႇ။ ၼႂ်းၸႄႈဝဵင်းၵူတ်ႉၶၢႆ ၵူဝ်းၵၢင်ႉၶဝ်လၢတ်ႈဝႃႈ ပေႃးဝႃႈလုၵ်ႈႁဵၼ်းဢမ်ႇတဵမ် 50 ၵေႃႉၼႆ ၶႂ်ႈၽုၺ်ႇႁူင်းႁဵၼ်းၵေႃႈလႆႈယူႇ ၵူၺ်းၼႃႇဝႃႈ ႁႂ်ႈဢဝ်ပုၼ်ႈၽွၼ်းႁင်းၵူၺ်း ၶဝ်တေဢမ်ႇၸွႆႈထႅမ်သင် ဝႃႈၼႆၶႃႈ။ ဢၼ်ၼၼ်ႉၵေႃႈ ပဵၼ်တၢင်းၽၢႆႇသိုၵ်းၵူဝ်းၵၢင်ႉၶဝ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်လႆႈၶဝ်ႈဢုပ်ႉပိူင်ႇၼႂ်းပိုၼ်ႉတီႈလႄႈ တေပိုတ်ႇႁူင်းႁဵၼ်းၼႆၵေႃႈ တေလႆႈတၢင်ႇထိုင်သိုၵ်းၵူဝ်းၵၢင်ႉၶဝ်ၼႆၶႃႈ။ သင်ၸိူဝ်ႉဝႃႈ လုၵ်ႈႁဵၼ်းဢမ်ႇတဵမ် 50 ၵေႃႉ တၢင်းၽၢႆႇသိုၵ်းၵူဝ်းၵၢင်ႉၶဝ် တေဢမ်ႇၸွႆႈထႅမ်ၼႆၶႃႈ။ ႁႂ်ႈပူၵ်းပွင်ႁင်းၵူၺ်းၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်းယႂ်ႇၼႆႉ ပဵၼ်ၽေးၵိုင်ႉၵၢင်ႉယႂ်ႇလူင် တီႈမိူင်းထႆးၼႆႉၼေႃႈ။ လူတ်ႉၾႆးၽႃႇသႂ်ႇၵႃး ပဵၼ်ၾႆးလုၵ်ႉမႆႈ တီႈဝဵင်းၵုင်းထဵပ်ႈၼႆႉ ႁဵတ်းႁႂ်ႈမီးၵူၼ်းလူႉတၢႆပႅတ်ႇၵေႃႉ မၢတ်ႇၸဵပ်း 30 ၵေႃႉၼႆၶႃႈ။ လွင်ႈၼႆႉ တေပဵၼ်ၵႂႃႇၼႂ်းဝၼ်းထီႉ 16 လိူၼ်ထူၼ်ႈ 5 2026 ၼႆၶႃႈၼေႃႈ။ ၶၢဝ်းယၢမ်းဝၢႆးဝၼ်း မွၵ်ႈ 3 မူင်း 40 မိၼိတ်ႉၼႆၶႃႈ တီႈဝဵင်းၵုင်းထဵပ်ႈ မိူင်းထႆး ပဵၼ်ၽေးၵိုင်ႉၵၢင်ႉယႂ်ႇလူင်သေလႄႈ လူတ်ႉၾႆးၽႃႇသႂ်ႇၵႃးပတ်ႉၼႆၼေႃႈ ပဵၼ်ၾႆးလုၵ်ႉမႆႈလႄႈ မီးၵူၼ်းလူႉတၢႆပႅတ်ႇၵေႃႉ မၢတ်ႇၸဵပ်း 32 ၵေႃႉၼႆၶႃႈ။ ၵူၼ်းဢၼ်ယူႇႁိမ်းၸမ် လၢတ်ႈဝႆႉတၢင်းသိုဝ်ႇၶၢဝ်ႇၶဝ်ဝႃႈ လွင်ႈတၢင်းလႆႈပဵၼ်ၵႂႃႇတီႈ သဵၼ်ႈတၢင်းၶွႆႈဢသူၵ်ႇ လႄႈ ၽဵတ်ႉပူႇရီႇ တႂ်ႈသဵၼ်ႈတၢင်းလူင်ၽရၢမ်း 9 ၼႆၼေႃႈ ၸမ်ၸမ်ၵၼ်တင်းတႃႈလူတ်ႉၾႆး မၵ်ႉၵသၼ်ႇၼႆႉ ပဵၼ်ၽွင်းမိူဝ်ႈလူတ်ႉတိတ်းႁႅင်းၼႃႇ ဢမ်ႇၸၢင်ႈၵႂႃႇသေလႄႈ တိုၵ်ႉၶမ်ယူႇဝႆႉ။ ၵႃးမၢင်လမ်းၵေႃႈ လႆႈပူၼ်ႉပႅၼ် သဵၼ်ႈႁၢမ်ႈႁႄႉ ဢၼ်ႁႄႉၵိုတ်းဝႆႉၼႆၼေႃႈ။ မိူဝ်ႈယၢမ်းၼၼ်ႉၼႆၶႃႈ လူတ်ႉၾႆးတၢင်ႇၵုၼ်ႇ ႁေႃႈမႃးတၢင်းဝႆး မိူဝ်ႈထိုင်တီႈၼၼ်ႈသမ်ႉ ဢမ်ႇၸၢင်ႈႁဵတ်းႁႂ်ႈလူတ်ႉၾႆးၵိုတ်းၵမ်းလဵဝ်လႄႈ လႆႈၽႃႇသႂ်ႇၵႃးပတ်ႉ ႁႅင်းၼႃႇလႃႇသေ ၵႃးလမ်းၼၼ်ႉၵေႃႈ ဝူႈဢွၵ်ႇၵႂႃႇသေလႄႈ လၢၵ်ႈဢွၵ်ႇၵႂႃႇပႃးၵႃး လႄႈတင်းလူတ်ႉၶိူင်ႈလၢႆလမ်း ဢၼ်မီးယူႇတီႈႁိမ်းႁွမ်းၼၼ်ႉၼႆႉ ယၢမ်းလဵဝ်ၵၼ် ပၢႆပဵၼ်ၾႆးလုၵ်ႉမႆႈသေလႄႈ ၵူၼ်းၼႂ်းၵႃးၵေႃႈ ဢမ်ႇၸၢင်ႈဢွၵ်ႇ မၢင်ၵေႃႉသမ်ႉ သဵၼ်ႈတူၵ်းမႃးၼႆၵေႃႈမီးၼႆၶႃႈ။ တၢင်းၽၢႆႇၸဝ်ႈၼႃႈတီႈ လႆႈၶႄမွတ်ႇၾႆးၶဝ်ၼႆၼေႃႈ ၼႅတ်ႈမႃးၶႄမွတ်ႇသေလႄႈ ၸုမ်းၸွႆႈထႅမ်ၵူၼ်းထူပ်းၽေးၵေႃႈ ဢဝ်ၵူၼ်းမၢတ်ႇၸဵပ်း ႁၢမ်သူင်ႇႁူင်းယႃ။ တေႃႇထိုင်ၶၢဝ်းယၢမ်းႁူဝ်ၶမ်ႈ လႆႈႁူႉဝႃႈ မီးၵူၼ်းလူႉတၢႆပႅတ်ႇၵေႃႉၼႃႇ မၢတ်ႇၸဵပ်း 32 ၵေႃႉ ပဵၼ်ၽူႈလႂ်ၽႂ်ၽွင်ႈၼႆၼၼ်ႉတႄႉၵေႃႈ တိုၵ်ႉလႆႈၵူတ်ႇထတ်းတူၺ်းယူႇၼႆၶႃႈ။ ၽူႈၵွၼ်းႁွင်ႈၵၢၼ်ၽၢႆႇလူတ်ႉၾႆးၾႃႉၼႆၼေႃႈ မွၵ်ႇလၢတ်ႈဝႃႈ ယိၼ်းသေလႆႈမွင်ၸႂ်ၸွမ်း ၽူႈၸိူဝ်းလႆႈလူႉတၢႆမၢတ်ႇၸဵပ်းၵႂႃႇ လွင်ႈၽေးၵိုင်ႉၵၢင်ႉ ပွၵ်ႈၼႆႉတႄႉတႄႉၼႆၶႃႈ။ ယၢမ်းလဵဝ်ၼႆႉ တိုၵ်ႉၶတ်းၸႂ် ၶိုင်ပွင်ႁႂ်ႈသဵၼ်ႈတၢင်းပိုတ်ႇပၢင်ၵႂႃႇမႃးလႆႈၶိုၼ်းမိူၼ်ၵဝ်ႇၼႆၶႃႈ။ လွင်ႈတၢင်းဢၼ်လႆႈပဵၼ်ၽေးၵိုင်ႉၵၢင်ႉၵေႃႈ ယွၼ်ႉပိူဝ်ႈလူတ်ႉၵႃးၶမ်ဝႆႉၼိူဝ်သဵၼ်ႈတၢင်းလႄႈ ဢမ်ႇၸၢင်ႈဢဝ်ၶိူင်ႈႁႄႉ သဵၼ်ႈတၢင်းဝၢင်းလူင် တီႈတႄႉမၼ်း မၢႆမီႈႁႄႉႁၢမ်ႈဝႆႉ လူတ်ႉၵႃးတေလႆႈၵိုတ်း ႁၢင်ႇၵၼ်တင်းတၢင်းလူတ်ႉၾႆး 5 မီႇတႃႇ။ လိူဝ်သေၼႆႉၵေႃႈ တိုၵ်ႉၵူတ်ႇထတ်းလၢႆးႁူဝ်ယွႆႈမၼ်းယူႇ မိူၼ်ၼင်ႇတၢင်းဝႆးလူတ်ႉၾႆးလႄႈ လွင်ႈပူၼ်ႉပႅၼ်မၢႆမီႈသဵၼ်ႈတၢင်း ၸဵမ်ၸိူဝ်းၼႆႉယူႇၼႆၶႃႈ။ တၢင်းၽၢႆႇၸဝ်ႈၼႃႈတီႈၽၢႆႇလူတ်ႉသၢႆၵေႃႈလၢတ်ႈဝႃႈ ယိၼ်းသေလႆႈမွင်ၸႂ်ၸွမ်း ၽေးၵိုင်ႉၵၢင်ႉလူင်ၼႆႉတႄႉတႄႉၼႆၶႃႈ။ ပုၼ်ႈတႃႇၵူၼ်းဢၼ်လူႉတၢႆၼၼ်ႉ တၢင်းၽၢႆႇၵၢၼ်ႁပ်ႉႁွင်းၽေးၵိုင်ႉၵၢင်ႉ တေၵမ်ႉထႅမ်ပၼ် ၼိုင်ႈၵေႃႉလႂ် တႃႇငိုၼ်း 1,500,000 ဝၢတ်ႇၼႆၶႃႈၼေႃႈ။ တႃႇၽူႈဢၼ်လႆႈမၢတ်ႇၸဵပ်းၼၼ်ႉ ၵႃႈယူတ်းယႃယေး ၵေႃႉလႂ် 80,000 ထိုင် 500,000 ဝၢတ်ႇမိူၼ်ၵၼ်ၼႆၶႃႈ။ ၸွမ်ၽွင်းလူင်ၵေႃႈ မီးၵႂၢမ်းသင်ႇႁႂ်ႈႁူင်းယႃၵူႈတီႈ လုမ်းလႃးယူတ်းယႃပၼ် ၽူႈမၢတ်ႇၸဵပ်းႁႂ်ႈလီတီႈသုတ်းၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၽေးၵိုင်ႉၵၢင်ႉ လွင်ႈတီႈမိူင်းထႆး လူတ်ႉၾႆးၾႃႉၼႆႉၼေႃႈ လႆႈၽႃႇၺႃးၵၼ်တင်းလူတ်ႉမေး ယဝ်ႉၵေႃႈလူတ်ႉၶိူင်ႈၼႆႉၼေႃႈ ဢၼ်မႃးၵိုတ်းယူႇတီႈၼိူဝ်သဵၼ်ႈတၢင်းလူတ်ႉၾႆးၾႃႉၼႆႉၼႆၶႃႈ။ ဢၼ်ၼႆႉၵေႃႈ ပေႃးဝႃႈပီႈၼွင်ႉၶဝ်ယူႇၵုင်းထဵပ်ႈ ဢမ်ႇၼၼ်ယူႇၵဵင်းမႆႇ ယူႇၵႃႈလႂ်ၵေႃႈယဝ်ႉၼႆၶႃႈၼေႃႈ ပေႃးဝႃႈၶၢမ်ႈတၢင်းလူတ်ႉၾႆးၼႆၶႃႈၼႃႇ ယႃႇပေၵႂႃႇၵိုတ်းဝႆႉၼိူဝ်တၢင်းလူတ်ႉၾႆးၼၼ်ႉလႃႈၼႆၶႃႈ ၸၢင်ႈပဵၼ်ၽေးၵိုင်ႉၵၢင်ႉႁဝ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈလူတ်ႉတိတ်းၼၼ်ႉလႄႈ မၢင်တီႈၼႆႉ မၢင်ၵေႃႉၼႆႉ ပေႃးဝႃႈလူတ်ႉတၢင်းၼႃႈဢမ်ႇပႆႇၸၢင်ႈၵႂႃႇၼႆ ႁဝ်းၵေႃႈယႃႇပေၵႂႃႇၵိုတ်းဝႆႉၼိူဝ်သဵၼ်ႈတၢင်းၼၼ်ႉၼႆၼေႃႈ ႁဝ်းၵေႃႈၵိုတ်းဝႆႉထႅင်ႈၽင်ႇၼိုင်ႈၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶႃႈၸၢႆးၵေႃႈလႆႈ မႂ်ႇသုင်ၶႃႈ။ ပဵၼ်ဝၢၼ်ႈတႆးမိူင်းတႆးႁဝ်းၶႃႈၼႆႉၵေႃႈ ပဵၼ်ၶီႈၶႃႈမၢၼ်ႈမႃး ပီယၢဝ်းၶၢဝ်းႁိုင် ၶၢဝ်းတၢင်း 79 ပီယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ဝၼ်းဢၼ်ၵေႃႇတင်ႈတပ်ႉသိုၵ်းၸိုင်ႈတႆးႁဝ်းၶိုၼ်ႈမႃးတႄႉ တေၶွပ်ႈၶူပ်ႇတဵမ် 68 ပီယဝ်ႉၼႆၶႃႈၼေႃႈ။ ၸဝ်ႈၼွႆႉ သေႃးယၼ်ႇတႃႉၶႃႈၼေႃႈ ပဵၼ်ၽူႈၵေႃႇတင်ႈတပ်ႉသိုၵ်းၸိုင်ႈတႆးႁဝ်းၶႃႈ ၼုမ်ႇသိုၵ်းႁၢၼ်ၶိုၼ်ႈမႃး ဢွၼ်တၢင်းပိူၼ်ႈသုတ်း ၼႂ်းၽူႈလုၵ်ႉၽိုၼ်ႉႁဝ်းၶႃႈ ၼုမ်ႇသိုၵ်းႁၢၼ်ႁဝ်းၶႃႈ 31 ၵေႃႉၼႆၶႃႈၼေႃႈ။ ၼႆႉၵေႃႈ ၸဝ်ႈၾႃႉႁဝ်းၶဝ်ၶႃႈၼေႃႈ လႆႈႁဵတ်းပၢင်ၵုမ်ၵၼ်တီႈမိူင်းယႆၶႃႈၼေႃႈ။ ၸဝ်ႈၾႃႉႁဝ်းၶဝ်ဝႃႈ ၸဝ်ႈၾႃႉၵူႈမိူင်းမိူင်းၶႃႈၼေႃႈ မႃးႁဵတ်းပၢင်ၵုမ်ၵၼ်တီႈမိူင်းယႆဝႃႈ မိူဝ်ႈလဵဝ်ၼႆႉ ႁဝ်းယူႇၸွမ်းမၢၼ်ႈမႃးၵေႃႈ ၶၢဝ်းတၢင်းမီး 10 ပီယဝ်ႉၼႆၼေႃႈ။ 10 ပီယဝ်ႉ 10 ပီပၢႆယဝ်ႉ။ မၢၼ်ႈၼႆႉ ဢမ်ႇၶႂ်ႈဢွၵ်ႇမိူင်းတႆးႁဝ်းမိူဝ်းၶိုၼ်းၼႆၼေႃႈ။ မၢၼ်ႈၼႆႉ ဢမ်ႇၶႂ်ႈဢွၵ်ႇမိူင်းတႆးႁဝ်းမိူဝ်းၶိုၼ်း။ ဢၼ်တီႈႁဝ်းႁွင်ႉၶဝ်မႃးလိုပ်ႈတိုၵ်းၶႄႇၽိူၵ်ႇၸိူဝ်းၼႆႉၵေႃႈ ၶႄႇၽိူၵ်ႇလႆႈဢွၵ်ႇမိူင်းၵႂႃႇယဝ်ႉ။ ၵူၺ်းၵႃႈ မၢၼ်ႈၼႆႉ ဢမ်ႇပွၵ်ႈမိူဝ်းၶိုၼ်းၼႆၼေႃႈ။ ၸဝ်ႈၾႃႉႁဝ်းၶႃႈၵေႃႈ တႃႇတေတိုၵ်းလိုပ်ႈမၢၼ်ႈၼႆၵေႃႈ ဢမ်ႇမီးႁႅင်းသိုၵ်းၼႆၶႃႈၼေႃႈ။ တေႃႈတႄႉဝႃႈ မီးႁႅင်းပလိၵ်ႈပႂ်ႉႁၢင်ႈပႂ်ႉႁေႃ မီးႁႅင်းမူႉထၢမ်းဢွၼ်ႇၵူၺ်းၼႆၶႃႈၼေႃႈ။ တႃႇတေဢဝ်ဢဵၼ်ႁႅင်းၸိူဝ်းၼႆႉ လိုပ်ႈတိုၵ်းသိုၵ်းမၢၼ်ႈဢွၵ်ႇမိူင်းတႆးၼႆႉ ဢမ်ႇပဵၼ်လႆႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၸဝ်ႈၾႃႉတႆးႁဝ်းၶဝ် ပိူၼ်ႈၵေႃႈၸင်ႇၵွႆႈႁဵတ်းပၢင်ၵုမ်ၵၼ်လပ်ႉလပ်ႉၶႃႈၼေႃႈ။ လၵ်ႉၶွတ်ႇၽွတ်ႈသိုၵ်းတႆးႁဝ်းၶႃႈၶိုၼ်ႈမႃးၼႆၶႃႈၼေႃႈ။ ၼႂ်းၵႃႈဢၼ်မႃးၶဝ်ႈႁူမ်ႈပၢင်ၵုမ်ၼၼ်ႉၼႆ မီးၽႂ်ၼႆၶႃႈၼေႃႈ။ ဢၼ်တီႈယၢမ်ႈႁဵတ်းသိုၵ်းမႃးၼႆ တေမီးၸဝ်ႈၼွႆႉ သေႃးယၼ်ႇတႃႉၼႆၶႃႈၼေႃႈ။ ပဵၼ်ၸႃႇတိပီႈၼွင်ႉမိူင်းဝၼ်းၼႆၶႃႈၼေႃႈ တၢင်းထုင်ႉမၢဝ်းၼႆၶႃႈၼေႃႈ။ ယဝ်ႉၵေႃႈမႃးႁဵတ်း မႃးၶိုၼ်ႈပၢင်ၵုမ်ၵၼ် ယဝ်ႉၵေႃႈႁႂ်ႈၸဝ်ႈၼွႆႉၼႆႉဢွၼ်ႁူဝ် ၵေႃႇတင်ႈတပ်ႉသိုၵ်းၸိုင်ႈတႆးၶိုၼ်ႈမႃးၼႆၶႃႈၼေႃႈ။ ၸဝ်ႈၼွႆႉၼႆႉၵေႃႈ ႁွင်ႉဢဝ်တင်းၵူၼ်းၸဵတ်းၵေႃႉၼႆၶႃႈၼေႃႈ ဢွၵ်ႇၽၢတ်ႇယၢၼ်မိူင်းယႆ လူင်းမႃးတၢင်းပွတ်းၸၢၼ်းၶႃႈၼေႃႈ။ မႃးထိုင်တၢင်းမိူင်းပၼ်ႇၼႆ ၶွတ်ႇၽွတ်ႈတပ်ႉသိုၵ်းၸိုင်ႈတႆးႁဝ်းၶႃႈ မီးၼုမ်ႇသိုၵ်းႁၢၼ် လၢႆၵေႃႉလၢႆၸဝ်ႈ ၶဝ်ႈမႃးႁူမ်ႈၸဝ်ႈၼွႆႉၼႆၶႃႈၼေႃႈ။ ၵူၼ်း 31 ၵေႃႉၼႆၶႃႈၼေႃႈ။ ၵိၼ်ၼမ်ႉသဵတ်ႈသႃႇၵၼ်တီႈႁူၺ်ႈပူႉ မိူင်းတူၼ်ၼႆၶႃႈၼေႃႈ။ ယဝ်ႉၵေႃႈလႄႈ ၵွင်ၸဵတ်းလဝ်း ၵူၼ်း 31 ၵေႃႉၼႆၶႃႈၼေႃႈ။ လႆႈထိုဝ်ဢဝ်လိူတ်ႈမိုဝ်းၼႆၶႃႈၼေႃႈ။ လႆႈထိုဝ်လိူတ်ႈၼိဝ်ႉမိုဝ်းႁေလႄႈ ယွတ်ႇသႂ်ႇၼႂ်းၵွၵ်းငိုၼ်းၶႃႈၼေႃႈ။ ယဝ်ႉၵေႃႈ တိူင်ႇတီႈပႃႈၼႃႈၸဝ်ႈဝၢၼ်ႈၸဝ်ႈမိူင်းၶႃႈၼေႃႈ။ သင်ၸိူဝ်ႉဝႃႈ ၵဝ်ၶႃႈ ၽွၵ်ႈသဵတ်ႈၸႃႇ ပေႃးဝႃႈၼႆၸိုင် ႁၵ်းလမ်ၸိူဝ်ႉၸၢတ်ႈဝၢၼ်ႈမိူင်းၼႆၵေႃႈ ႁႂ်ႈၵဝ်ၶႃႈလႆႈတၢႆႁုၵ်းတၢႆႁၢႆႉၼႆၶႃႈၼေႃႈ။ ၶဝ်ၵေႃႈတိူင်ႇၼမ်ႉ ၵၢဝ်ႇၵိၼ်ၼမ်ႉသဵတ်ႈသႃႇၵၼ်တီႈၸဝ်ႈမိူင်းၼႆၶႃႈၼေႃႈ။ ၵူၼ်း 31 ၵေႃႉလႄႈ ၵွင်ၸဵတ်းလဝ်း တင်ႈတပ်ႉသိုၵ်းၸိုင်ႈတႆးၶိုၼ်ႈမႃး ၼုမ်ႇသိုၵ်းႁၢၼ်ၼႆၶႃႈၼေႃႈ။ တင်ႈတႄႇလိူၼ်မေႇ 21 ဝၼ်းၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈပဵၼ်လိူၼ်မေႇၶႃႈၼေႃႈ လိူၼ်ထီႉ 5 ၼႆၶႃႈၼေႃႈ။ ပေႃးတၢင်းမိူင်းထႆး ပိူၼ်ႈတေႁွင်ႉဝႃႈ လိူၼ်ၽိုတ်ႉသၽႃးၶူမ်းၶႃႈ။ ပေႃးတၢင်းၽၢႆႇဢင်းၵိတ်ႉ ပိူၼ်ႈတေႁွင်ႉဝႃႈ လိူၼ်မေႇၶႃႈၼေႃႈ။ ယဝ်ႉၵေႃႈ ပေႃးတၢင်းတႆးႁဝ်းတႄႉ ပိူၼ်ႈတေႁွင်ႉဝႃႈ လိူၼ်ထီႉ 5 ၼႆၶႃႈၼေႃႈ။ ယဝ်ႉၵေႃႈ တင်ႈမႃးမိူဝ်ႈလိူၼ်မေႇ 21 ဝၼ်းၶႃႈၼေႃႈ။ ယဝ်ႉၵေႃႈ 1958 ၼႆၶႃႈၼေႃႈ။ ဢၼ်တီႈၸဝ်ႈၾႃႉၶဝ် လူင်းလၢႆးမိုဝ်း လိၵ်ႈႁူမ်ႈမၢႆပၢင်လူင်သမ်ႉ ပဵၼ် 1947 ၼႆၶႃႈၼေႃႈ။ ပေႃးထိုင် 57 ၵေႃႈလႆႈ 10 ပီၶႃႈၼေႃႈ၊ 58 ၼႆႉလႆႈ 11 ပီၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်ၼႆႉၼႆ ၽၢႆႇၵၢၼ်လုၵ်ႉၽိုၼ်ႉၸိုင်ႈတႆးႁဝ်းၶႃႈမႃး ဢဝ်ပီမၼ်းယၢဝ်း ဢဝ်ၶၢဝ်းမၼ်းႁိုင် သိုပ်ႇတၢမ်းလမ်းမႃးၼႆႉၵေႃႈ တင်ႈတပ်ႉသိုၵ်းၸိုင်ႈတႆးၶိုၼ်ႈမႃးၼႆႉ ၶၢဝ်းတၢင်း 68 ပီယဝ်ႉၼႆၶႃႈၼေႃႈ။ မိူင်းတႆးႁဝ်းၶႃႈၵေႃႈ ယႃႇပေဝႃႈ လွတ်ႈလႅဝ်းၵွၼ်းၶေႃၶႃႈၼေႃႈ၊ ၵွႆးယူႇၵွႆးလဵၵ်ႉလူင်း ၵွႆးယူႇၵွႆးပိူၼ်ႈထႅၵ်ႇထိုဝ်ဢဝ်မိူင်းတႆးႁဝ်းၶႃႈၵႂႃႇတိၵ်းတိၵ်းယဝ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ သိုၵ်းၸုမ်းဢွၼ်ႇၸုမ်းဢိတ်းၶႃႈၼေႃႈ၊ သိုၵ်းၸုမ်းၸၢဝ်းၶိူဝ်း သိုၵ်းၸုမ်းပီႈၼွင်ႉဝႃႉၶဝ် ၵူဝ်းၵၢင်ႉၶဝ် ပလွင်ၶဝ် ၸိူဝ်းၼႆႉၶႃႈၼေႃႈ၊ လၢႆလၢႆၸၢဝ်းၶိူဝ်း ပိူၼ်ႈၵေႃႈၶႂ်ႈလႆႈၽႅၼ်ႇလိၼ်မိူင်းတႆးၶႃႈၼေႃႈ၊ ၸွမ်းၼင်ႇၶဝ်မေႃၶဝ်ႁဵတ်းၼၼ်ႉ ၶဝ်မီးလွၵ်းမီးလၢႆးၼၼ်ႉ ဢဝ်ၵူႈလွၵ်းၵူႈလၢႆးၵူႈပၢႆးၶႃႈၼေႃႈ၊ ၼင်ႇႁိုဝ်ပေႃးတေလႆႈမိူင်းတႆးႁဝ်းၶႃႈၵႂႃႇၼၼ်ႉၼႆ ၸႂ်ႉၵူႈလွၵ်းလွၵ်း ၵူႈလၢႆးလၢႆး ၵူႈပၢႆးပၢႆးၼႆၶႃႈၼေႃႈ။ ဢဝ်ၸဵမ်ၵၢၼ်ပၢႆးသိုၵ်း ပၢႆးမိူင်း ပၢႆးမၢၵ်ႈမီးၶႃႈၼေႃႈ၊ ၶႂၢၵ်ႈဢဝ်မိူင်းတႆးႁဝ်းၶႃႈၵႂႃႇတိၵ်းတိၵ်းယဝ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ပီႈၼွင်ႉဝႃႉ UWSA ၼၼ်ႉၼႆၵေႃႈ မိူဝ်ႈၵွၼ်ႇၼႆႉၵေႃႈ မၢၼ်ႈၵေႃႈၸႂ်ယႂ်ႇၶဝ် တႃႇတေမႃးတိုၵ်းလိုပ်ႈ ၸဝ်ႈၶုၼ်သႃႇၼႆၶႃႈၼေႃႈ၊ တပ်ႉသိုၵ်းမိူင်းတႆး MTA ၶႃႈ ႁွင်ႉဝႃႉ UWSA လူင်းမႃးၶႃႈၼေႃႈ။ သင်ၸိူဝ်ႉဝႃႈ တိုၵ်းပေႉ ၸဝ်ႈၶုၼ်သႃႇ ပေႃးၼႆၸိုင် မိူင်းတႆးပွတ်းၸၢၼ်းၼႆႉ တေဢၢပ်ႈပၼ် UWSA ၼႆၶႃႈၼေႃႈ။ UWSA ၵေႃႈ ၶၢမ်ႇယွမ်းသုမ်းဢသၢၵ်ႈသၢႆၸႂ် သိုၵ်းၶဝ်တင်းၼမ်တင်းလၢႆ ႁႂ်ႈလူင်းမႃးတႄႉၼင်ႇၵဝ်ႇၼႆၶႃႈၼေႃႈ။ ယဝ်ႉၵေႃႈတိုၵ်းတႄႉ ယဝ်ႉၵေႃႈသမ်ႉလႆႈတႄႉၼႆၶႃႈၼေႃႈ။ ဢၼ်လႆႈတႄႉၼၼ်ႉတႄႉ ပေႉသေလႄႈ လႆႈဢမ်ႇၸႂ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸဝ်ႈၶုၼ်သႃႇၼႆႉ ၽၢႆႇၼႂ်းမၼ်းၵေႃႈတႅၵ်ႇၶႃႈၼေႃႈ၊ ယဝ်ႉၵေႃႈတၢင်းၼွၵ်ႈၵေႃႈႁိပ်ႇၶဝ်ႈမႃး ၸဝ်ႈၶုၼ်သႃႇၼႆႉၵေႃႈ ဝူၼ်ႉသင်ဢမ်ႇမႃးသင်သေၼႆၵေႃႈ လႆႈဝၢင်းၶိူင်ႈၵႂႃႇပႅတ်ႈၶႃႈၼေႃႈ၊ ဝၢင်းၶိူင်ႈၵႂႃႇပၼ်မၢၼ်ႈၶႃႈၼေႃႈ။ ၵမ်ႈၽွင်ႈဝႃႈ ၸဝ်ႈၶုၼ်သႃႇ ၵႃႉယႃႈ ၵႃႉယႃႈပဵၼ်ၶုၼ်ႁေႃၶမ်းယႃႈၽိၼ်ႇၼႆၶႃႈၼေႃႈ။ ဝၢႆးသေၸဝ်ႈၶုၼ်သႃႇ လႆႈဝၢင်းၶိူင်ႈၵႂႃႇပၼ်မၢၼ်ႈယဝ်ႉၼႆ ထၢင်ႇဝႃႈယႃႈၽိၼ်ႇၼႆႉ တေႁၢႆသမ်ႉလိူင်ႇမႃးလိူဝ်ၵဝ်ႇၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈပၢၼ်ၸဝ်ႈၶုၼ်သႃႇၼႆႉ မၼ်းတေမီးယႃႈၽိၼ်ႇၽိူၵ်ႇလႄႈ ယႃႈလမ်ၵူၺ်းၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းၵႃႈယႃႈၽိၼ်ႇၽိူၵ်ႇလႄႈ ယႃႈလမ် ယႃႈမႃႉ ယႃႈဢီး ယႃႈဢၢႆႉၵေႃႈ ပေႃႇမႃးပႃးၼႆၶႃႈၼေႃႈ။ ႁဵတ်းႁႂ်ႈလုၵ်ႈၼုမ်ႇၵူၼ်းမိူင်းတႆးႁဝ်း ၸပ်းၸွႆးမဝ်းမဵင်းၸွမ်းယႃႈမဝ်းၵမ် ဢၼ်တီႈပိုၼ်ႉတီႈ ဢၼ်တီႈမိူင်းတႆးပွတ်းႁွင်ႇၸိူဝ်းၼႆႉၶႃႈၼေႃႈ။ လုၵ်ႈၼုမ်ႇၸၢႆးတႆးႁဝ်းၶႃႈ ပႅတ်ႈလၢႆယွၼ်ႉယႃႈမႃႉၼႆႉ ၼမ်တႄႉၼမ်ဝႃႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ၵူႈၸုမ်းၸုမ်းၼႆႉ ဢဝ်ယႃႈၼႆႉ ႁဵတ်းပဵၼ်ပၢႆးမၢၵ်ႈမီးႁေလႄႈ တႃႇတေသိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈၼၼ်ႉၶႃႈၼေႃႈ။ ဢၼ်တီႈယႃႈၼႆႉသမ်ႉ မၼ်းသမ်ႉၵႃႈယႂ်ႇၶၼ်လူင်လိူဝ်သေ မၢၵ်ႇၶဝ်ႈတဝ်ႈၼမ်ႉ ၵူႈၸိူဝ်ႉၵူႈမဵဝ်းၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ၵႃႈယႃႈၼႆႉ မၼ်းၵေႃႈ လႆႈဝႃႈ ပဵၼ်ၽွၼ်းလီတွၼ်ႈတႃႇ ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ဢၼ်ႁဝ်းၶႃႈလီသေလၢႆမွင်ၸႂ်ၸွမ်းတႄႉၶႃႈၼေႃႈ၊ ႁဝ်းၶႃႈၵူၼ်းမိူင်းတႆး လီသေလၢႆမွင်ၸႂ်ၸွမ်းတႄႉၵေႃႈ ၽူႈၼမ်းတႆးႁဝ်းၶႃႈ ဢမ်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၶႃႈၼေႃႈ၊ ဢမ်ႇပဵၼ်တပ်ႉသိုၵ်းဢၼ်လဵဝ်ၵၼ် ႁႂ်ႈလႆႈၵႅတ်ႇၶႄႁႄႉၵင်ႈဢဝ်လႆႈမိူင်းတႆးၵွၼ်းၶေႃၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ SSPP လႄႈတင်း RCSS ၼႆႉၵေႃႈ ဢမ်ႇမႃးႁူမ်ႈႁွမ်းၸွမ်းၵၼ်လႆႈၶႃႈၼေႃႈ။ ႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ မိူင်းမႁႃႇဢမ်းၼၢတ်ႈသွင်ၸိုင်ႈမိူင်းၶႃႈၼေႃႈ၊ သီၸိၼ်ႉၽိင် လႄႈတင်း တူဝ်ႇၼႄႇထရမ်ႉၶႃႈၼေႃႈ၊ ဢၼ်ပဵၼ်ၸွမ်ၸိုင်ႈၶႄႇ လႄႈ ၸွမ်ၸိုင်ႈဢမေႇရိၵၢၼ်ႇ မိူဝ်ႈဝၼ်းထီႉ 14 ၼႆႉပူၼ်ႉမႃးၼႆႉၵေႃႈ ပိူၼ်ႈပေႃးႁူပ်ႉထူပ်းၵၼ် တီႈမိူင်းပေႇၵျိၼ်းၶႃႈၼေႃႈ၊ တီႈၼႂ်းမိူင်းၶႄႇပုၼ်ႉ။ ပိူၼ်ႈၵေႃႈတူၵ်းလူင်းလႆႈၸႂ်ၵၼ် တႃႇတေသိုဝ်ႉၶၢႆ ၵူႈၸိူဝ်ႉၵူႈမဵဝ်း ပၢႆးမၢၵ်ႈမီး ၵၢၼ်ၵႃႉၵၢၼ်ၶၢႆပိူၼ်ႈၸွမ်းၵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ တၢင်းမိူင်းၶႄႇၵေႃႈ တေသိုဝ်ႉၶိူင်ႈမိၼ် ပူဝ်းဢိင်းၶႃႈၼေႃႈ တႃႇ 200 လမ်းၼႆၶႃႈၼေႃႈ တီႈဢမေႇရိၵၢၼ်ႇၶႃႈၼေႃႈ။ ယဝ်ႉၵေႃႈ ႁမ်ႉပႃး ၼမ်ႉမၼ်းၶႃႈ ၼမ်ႉမၼ်းလူတ်ႉ ၼမ်ႉမၼ်းၵႃးၼႆၶႃႈၼႃႇ ၼမ်ႉမၼ်းတီးသႄး ၼမ်ႉမၼ်းပႅၼ်ႇသိၼ်း ၵူႈၸိူဝ်ႉၵူႈမဵဝ်းၼႆၵေႃႈ ၶႄႇၶဝ်တေသိုဝ်ႉထႅင်ႈတီႈဢမေႇရိၵၢၼ်ႇၼႆၶႃႈၼေႃႈ။ ဢမေႇရိၵၢၼ်ႇၵေႃႈၸူမ်းၶႃႈၼေႃႈ။ ယဝ်ႉၵေႃႈ ၽူႈလူင်းတိုၼ်းလၢင်း မိူၼ်ၸိူင်ႉၼင်ႇ ဢီႇလွၼ်ႇမတ်ႉၶဝ်ၸိူဝ်းၼႆႉၶႃႈၼေႃႈ ဢႅမ်ႇမီႇတီႇယႃႇၶဝ်ၸိူဝ်းၼႆႉၵေႃႈ လၢႆၵေႃႉလၢႆၵူၼ်းၵေႃႈ ပိူၼ်ႈတေမိူဝ်းလူင်းတိုၼ်းတီႈၼႂ်းမိူင်းၶႄႇၼႆၶႃႈၼေႃႈ။ တၢင်းမိူင်းၶႄႇၵေႃႈ တေမိူဝ်းၵႂႃႇလူင်းတိုၼ်းလၢင်းတီႈမိူင်းဢမေႇရိၵၢၼ်ႇၼႆၶႃႈၼေႃႈ။ ဢၼ်ၼႆႉၶဝ်ၵေႃႈပဵၼ်ၽူႈၶဵၼ်ၵၼ်ၶႃႈၼေႃႈ။ ၶႄႇလႄႈဢမေႇရိၵၢၼ်ႇၼႆႉ တီႈတႄႉတႄႉမၼ်းၵေႃႈ မၼ်းပေႃးထုၵ်ႇမႅၼ်ႈၵၼ်ၶႃႈၼေႃႈ။ ပေႃးၶႄႇဝႃႈလမ် ဢမေႇရိၵၢၼ်ႇသမ်ႉဝႃႈလႅင်ၶႃႈၼေႃႈ။ ပေႃးၶႄႇဝႃႈလႅင် ဢမေႇရိၵၢၼ်ႇသမ်ႉဝႃႈလမ် ႁဵတ်းၼႆၵၼ်မႃးတေႃႇလွတ်ႇ။ ၵူၺ်းၵႃႈဝၼ်းမိူဝ်ႈၼႆႉ မႁႃႇဢမ်းၼၢတ်ႈ သွင်ၸိုင်ႈမိူင်းၼႆႉ ပိူၼ်ႈတင်းမႃးယိပ်းမိုဝ်းၵၼ်လႆႈၶႃႈၼေႃႈ။ ပိူၼ်ႈတင်းမႃးယိပ်းမိုဝ်းၵၼ်လႆႈ ပိူၼ်ႈတင်းဢုပ်ႇဢူဝ်းၵၼ်လႆႈ ပိူၼ်ႈတင်းၵိၼ်ၶဝ်ႈႁူမ်ႈမူႇၵၼ်လႆႈၶႃႈၼေႃႈ။ မိူၼ်ၸိူင်ႉၼင်ႇ သိုၵ်းတႆးႁဝ်းၶႃႈၼႆႉၶႃႈလူး ၸဝ်ႈယွတ်ႈသိုၵ်းလႄႈတင်းၸဝ်ႈပၢင်ၾႃႉၼႆႉ ပဵၼ်ၸိူဝ်ႉငိုၼ်းၶိူဝ်းတႆးႁဝ်းၶႃႈၼင်ႇၵၼ် ႁဵတ်းသင်လႄႈ ၶဝ်ၸဝ်ႈ ဢမ်ႇမႃးႁူမ်ႈပဵၼ်ဢၼ်လဵဝ်ၵၼ်လႆႈ ၼမ်ႉၼိုင်ႈၸႂ်လဵဝ်ၵၼ်ၼႆ ဢၼ်ၼႆႉၵေႃႈ ပဵၼ်တီႈလီဝူၼ်ႉ တီႈလီဢၢမ်း ၼမ်ႉၸႂ် ႁူဝ်ၸႂ်ၽႅၼ်သုင်ၶႃႈၼေႃႈ။ ဢမ်ႇၶႂ်ႈႁူပ်ႉထူပ်းၵၼ် ဢမ်ႇၶႂ်ႈဢုပ်ႇၵၼ် ဢမ်ႇၶႂ်ႈလၢတ်ႈတေႃႇၵၼ် ဢမ်ႇၶႂ်ႈတူၺ်းၼႃႈၵၼ်ၶႃႈၼေႃႈ။ ဢၼ်ၶဝ်ၸဝ်ႈဢမ်ႇႁူပ်ႉထူပ်းၵၼ် ဢမ်ႇၶႂ်ႈဢုပ်ႇၵၼ် ဢမ်ႇၶႂ်ႈလၢတ်ႈတေႃႇၵၼ် ဢမ်ႇၶႂ်ႈတူၺ်းၼႃႈၵၼ်ၼႆတႄႉၵေႃႈ မၼ်းတုမ်ႉတိူဝ်ႉၽႂ်ၼႆၶႃႈၼေႃႈ။ မၼ်းတုမ်ႉတိူဝ်ႉပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၼႆၶႃႈၼေႃႈ။ မၼ်းတုမ်ႉတိူဝ်ႉမေႃႈၶဝ်ႈမေႃႈၽၵ်းၶွင်ၶဝ်ၸဝ်ႈတင်းသွင်ၽၢႆႇၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇဝႃႈ ပေႃးၵူၼ်းမိူင်းတႆးႁဝ်းၵႂႃႇၸွႆႈထႅမ်ၶူဝ်းလၢႆး SSPP ၵေႃႈသမ်ႉဢမ်ႇႁၢၼ်ႉၸႂ်ၼႆၶႃႈၼေႃႈ။ ပေႃးၵူၼ်းမိူင်းၸႂ်ၵႂႃႇၸွႆႈ SSPP ၼႆၵေႃႈ ၶူဝ်းလၢႆးၵေႃႈသမ်ႉဢမ်ႇႁၢၼ်ႉၸႂ်။ ၵမ်းဝႃႈပဵၼ်ၸႂ်ၶူဝ်းၶဵဝ်ဝႃႈ ၵမ်းဝႃႈပဵၼ်ၸႂ်ၶူဝ်းလၢႆးဝႃႈၼႆ ဢဝ်ၵူၼ်းမိူင်းတႆးႁဝ်းၶႃႈ တၢႆၸွမ်းၵႄႈၸွမ်းၵၢင်မၼ်းၼႆႉ ၼမ်ၼႃႇၶႃႈၼေႃႈ။ ဢမ်ႇဝႆႉဝႃႈပူႇၵၢင်ႉပူႇႁဵင်ၶႃႈ ၵွၼ်းဢိူင်ႇၶႃႈၼေႃႈ။ ပေႃးဝႃႈၶဝ်ထၢင်ႇၽိတ်းထၢင်ႇပိူင်ႈမႃးၼႆ ၸၢင်ႈၶႃႈတၢႆႁႅမ်တၢႆ ဝႃႈၸိူင်ႉၼင်ႇ လုင်းႁဵင်သႅင်ႁၢၼ်ၶႃႈၼေႃႈ။ လုင်းႁဵင်သႅင်ႁၢၼ်ၼႆႉၼႆ ၶူဝ်းၶဵဝ်ၶဝ်မၢပ်ႇၼႄဝႃႈ မၼ်းၸွႆႈသိုၵ်းၶူဝ်းလၢႆးၼႆၶႃႈဝႃႈၼႃႇ။ မတ်ႉၵႂႃႇသေ သမ်ႉဝႃႈတေယိုဝ်းၶႃမၼ်းၼႆၶႃႈဝႃႈၼႃႇ။ သမ်ႉၵႂႃႇတိူဝ်ႉၺႃးၵွၵ်းႁူဝ်မၼ်းၼႆဝႃႈ ဢလီႇဢႃးမႄးၵျႃႉၶႃႈၼေႃႈ။ မိုဝ်းၶဝ်ပႄႉမႅၼ်ႈ တႄႉမႅၼ်ႈဝႃႈၶႃႈၼေႃႈ။ ယိူင်းၶႃသမ်ႉဝႃႈၵႂႃႇတိူဝ်ႉၺႃးၵွၵ်းႁူဝ်ဝႃႈ ဢၼ်ၼႆႉဢွၵ်ႇမႃးၸၢၵ်ႇသူပ်းၶွင် ၸဝ်ႈၽူင်းႁၢၼ်ၼႆၶႃႈၼေႃႈ၊ ၸၢႆးၽူင်းႁၢၼ်ၶႃႈၼေႃႈ။ မၼ်းၸႂ်ႈၸဝ်ႈၶႃႈၼေႃႈ၊ ပေႃးၸဝ်ႈတႄႉယူႇၼိူဝ်ၵျွင်းၶႃႈ၊ ပဵၼ်မုၼ်ၸဝ်ႈမုၼ်ၸၢင်းၶႃႈၼေႃႈ။ မၼ်းဢွၵ်ႇမႃးၸၢၵ်ႇပၢၵ်ႇၸၢႆးၽူင်းႁၢၼ်ၼႆၶႃႈၼေႃႈ၊ ၸၢႆးၽူင်းႁၢၼ်ၼႆၶႃႈၼႆႉ ဝႃႈ သေႃးလေႃးမႃးတေႃႇၼႆၶႃႈၼေႃႈ။ သိုၵ်းႁဝ်းယိူင်းၶႃမၼ်းၼႆၵူၺ်းၼႃႇ သမ်ႉၸပ်းၵွၵ်းႁူဝ်မၼ်းသေလႄႈ လႆႈတၢႆၵႂႃႇၼႆ မၼ်းၸႂ်ႈမဵဝ်းမၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၵေႃႈၵႂႃႇဢဝ်ပၵ်းပိူင်ၶွမ်ႇမိဝ်ႇၼိတ်ႉၶႃႈၼေႃႈ၊ တဵၵ်းတဵင်ပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၼႆၶႃႈၼေႃႈ။ ႁဝ်းၶႃႈႁဵတ်းသိုၵ်းမႃးၼႆႉ ၶၢဝ်းတၢင်း 68 ပီယဝ်ႉၼႆ ယႃႇပေဝႃႈမိူင်းတႆးႁဝ်းၶႃႈတေလွတ်ႈလႅဝ်းၵွၼ်းၶေႃ။ ဝၼ်းမိူဝ်ႈၼႆႉ မိူင်းတႆးႁဝ်းၶႃႈ ၵွႆးယူႇၵွႆးဢေႇလူင်း ၵွႆးယူႇၵွႆးၵိတ်ႇလူင်းၶႃႈၼေႃႈ။ ပီႈၼွင်ႉဝႃႉၶဝ်တႄႉ ပိူၼ်ႈၵေႃႈၶၢမ်ႈၶူင်းမႃးတၢင်းတူၵ်းၶူင်းယဝ်ႉ။ ဝဵင်းတၢင်ႉယၢၼ်းၵေႃႈ ပိူၼ်ႈၵႂႃႇၶူပ်ႉၶုမ်ၵမ် ၵုမ်းလႆႈယဝ်ႉ။ ယဝ်ႉဢမ်ႇၵႃး ပိူၼ်ႈၵေႃႈမႃးတၢင်းႁွၵ်ႉသွၵ်ႇဢၢင်ႇတေႃး ၵုၼ်ပွၼ်သၼဵၼ်းထႅင်ႈယဝ်ႉၼႆၶႃႈၼေႃႈ။ ပိူၼ်ႈတေၶႂၢၵ်ႈမႃးဢဝ်ၵမ်းလွႆးလွႆး။ မိူဝ်ႈလဵဝ်ၼႆႉၵေႃႈ သိုၵ်းတႆး သိုၵ်းပီႈၼွင်ႉဝႃႉၶဝ်ၵေႃႈ ပိူၼ်ႈထႅမ်ဢဵၼ်ႁႅင်းသိုၵ်းၶိုၼ်ႈမိူဝ်းတၢင်း တၢင်းမိူင်းၵၢဝ်ၼွင်သွမ်းၶႃႈၼေႃႈ။ တေမိူဝ်းတတ်းတၢင်း ၼင်ႇႁိုဝ်ၶူဝ်းၶဵဝ်လႄႈၶူဝ်းလၢႆး ပေႃးတေဢမ်ႇႁႃၵၼ်လႆႈ ၼင်ႇႁိုဝ်ၶူဝ်းၶဵဝ်ၶူဝ်းလၢႆး ပေႃးတေဢမ်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်မႃးၼႆ ပိူၼ်ႈတေမိူဝ်းယူႇၶႅၼ်ၵၢင်မၼ်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ တီႈတႄႉမၼ်းတႄႉ ႁဝ်းၶႃႈပေႃးထုၵ်ႇလီလႆႈႁူမ်ႈႁွမ်းပဵၼ်ဢၼ်လဵဝ်ၵၼ်သေၶႃႈၼေႃႈ၊ ႁူမ်ႈႁွမ်းပဵၼ်ဢၼ်လဵဝ်ၵၼ်သေ ႁဝ်းၶႃႈလူဝ်ႇလႆႈၵႅတ်ႇၶႄႁႄႉၵင်ႈၵူၼ်းမိူင်း ဢဝ်ၼႃႈဢူၵ်းႁဵတ်းတမ်ႇတိူင်း မိူၼ်ၸိူင်ႉၼင်ႇၸဝ်ႈပၢင်ၾႃႉဝႃႈၶႃႈၼေႃႈ။ ၸဝ်ႈပၢင်ၾႃႉႁဝ်းၶႃႈၼႆႉ မၼ်းလၢတ်ႈဢဝ်လၢႆလၢႆၵူၺ်း မၼ်းႁဵတ်းတႄႉၶႃႈၼေႃႈ။ ဢၼ်တီႈမၼ်းၸဝ်ႈလၢတ်ႈတႄႉၵေႃႈ မႃးယွၼ်းသဵင်ၵၢင်ၸႂ်ၵူၼ်းမိူင်းၼႆဝႃႈ မိူဝ်ႈဝၼ်းၼၼ်ႉတႄႉၶႃႈၼႃႇ မိူဝ်ႈပီ 2009 ၼၼ်ႉ မၢၼ်ႈၸဝ်ႈၶဝ်ၸႂ်ႉၶျႃႉၵွင်ႈ ၶျႃႉလၵ်းၼၵ်း ႁဵတ်းပျီႇတုၸိတ်ႉ ႁဵတ်း BGF တပ်ႉပႂ်ႉလႅၼ်လိၼ် ဢၼ်ဝႃႈၼၼ်ႉၶႃႈၼႃႇ။ ႁွင်ႉပေႃႈမႄႈၵူၼ်းမိူင်းလႄႈ သင်ႇၶႃႇရႁၢၼ်းၶဝ်မႃး ႁႂ်ႈမႃးထၢမ်ၵၢင်ၸႂ်ပေႃႈမႄႈၵူၼ်းမိူင်းဝႃႈ မၢၼ်ႈၼႆႉ ၸႂ်ႉႁဝ်းၶျႃႉၵွင်ႈၵၢင်ႇလၵ်းၼၵ်း ၼႆဝႃႈ တေႁႂ်ႈႁဝ်းၶျႃႉၼႆ ဢမ်ႇၼၼ်ၵေႃႈ တေႁႂ်ႈႁဝ်းယိပ်းၵွင်ႈႁႅဝ်လႄႈ တေႃႇသူႈသိုၵ်းမၢၼ်ႈၵႂႃႇၼႆ ပေႃႈမႄႈၵူၼ်းမိူင်းသမ်ႉဝႃႈ ႁႂ်ႈယိပ်းၵွင်ႈႁႅဝ်လႄႈ တေႃႇသူႈသိုၵ်းမၢၼ်ႈၵႂႃႇၼႆၶႃႈၼေႃႈ။ ၵမ်းၼႆႉ ၸဝ်ႈပၢင်ၾႃႉၵေႃႈဝႃႈ ၽွမ်ႉၸွမ်းလႆႈၸႂ် ဢၼ်ၸွမ်းၼင်ႇ ပေႃႈမႄႈပီႈၼွင်ႉၵူၼ်းမိူင်းတုၵ်းယွၼ်းၼႆၶႃႈၼေႃႈ။ တေဢၢၼ်းဢဝ်ၼႃႈဢူၵ်းႁဵတ်းတမ်ႇတိူင်းလႄႈ ၵႅတ်ႇၶႄႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းၼႆၶႃႈၼေႃႈ။ ၸွမ်းၼင်ႇဢၼ်မၼ်းၸဝ်ႈလၢတ်ႈ မၼ်းၸဝ်ႈပိုၼ်ၽၢဝ်ႇ သမ်ႉပဵၼ်မႃးလွင်ႈတႄႉမၼ်းၶႃႈၼေႃႈ။ သမ်ႉၵႂႃႇဢဝ်ႁွင်ႉဢဝ်သိုၵ်းပိူၼ်ႈ တၢင်ႇၸိူဝ်ႉတၢင်ႇၸုမ်းတၢင်ႇၶိူဝ်းၼၼ်ႉ မႃးပေႉၵိၼ်ၸိူဝ်ႉႁိူဝ်ႇငိုၼ်းၶိူဝ်းတႆးႁဝ်း ႁဵတ်းႁႂ်ႈၸိူဝ်ႉႁိူဝ်ႇငိုၼ်းၶိူဝ်းတႆးႁဝ်း ဢၼ်ပၢႆႈၵေႃႈပၢႆႈ ဢၼ်တၢႆၵေႃႈတၢႆ ဢၼ်ႁၢႆၵေႃႈႁၢႆၶႃႈၼေႃႈ။ ပေႃႈၽၢတ်ႇမႄႈ မႄႈၽၢတ်ႇလုၵ်ႈ ယၢၼ်ဝၢၼ်ႈယၢၼ်မိူင်း ယၢၼ်ႁိူၼ်းယၢၼ်ယေး ယၢၼ်ပီႈယၢၼ်ၼွင်ႉ ၵမ်ႈၽွင်ႈၵေႃႈ သွင်ႉပၢႆႈမႃးယူႇတၢင်းပွတ်းၸၢၼ်း ၵမ်ႈၽွင်ႈၵေႃႈ သွင်ႉၽႅဝ်မႃးမိူင်းထႆးၶႃႈၼေႃႈ။ ၵမ်းၼႆႉ ပေႃးဝႃႈသိုၵ်းတႆးႁဝ်းၶႃႈ ၵႅမ်ၵဵပ်းသိုၵ်းၼႆ သမ်ႉဢမ်ႇမီးသိုၵ်းႁဝ်းၶႃႈၼႆၼႃႇ။ ၵႅမ်ၵဵပ်းသိုၵ်းယဝ်ႉၼႆ သမ်ႉဢမ်ႇမီးၵူၼ်းသိုၵ်းဢႃႈ ပိူၼ်ႈပၢႆႈၵႂႃႇတင်းဝၢၼ်ႈတင်းဝၢၼ်ႈၼႃႇ ၵိုတ်းၵူၼ်းထဝ်ႈၵူၼ်းၵႄႇပႂ်ႉႁိူၼ်းၼႆ သမ်ႉၸႂ်လမ်ၶႃႈၼႆ။ ၵမ်းၼႆႉသမ်ႉဝႃႈႁႂ်ႈပိူၼ်ႈထွတ်ႇသဝ်ႁိူၼ်းၵႂႃႇၼႆၼေႃႈ ၼႂ်းပႃႇ ၼႂ်းၼႃႈတီႈ SSPP ၵုမ်းၵမ်ၼႆႉ ယႃႇပေယူႇယဝ်ႉ ပေႃးသူဢမ်ႇႁၼ်လႄႈ SSPP ၵေႃႈ ၼႆၶႃႈဝႃႈၼၼ်။ တီႈတႄႉမၼ်း SSPP ၼႆႉ ပေႃးလီမႃးႁူမ်ႈ RCSS ၶူဝ်းလၢႆး ႁႂ်ႈႁိုဝ်ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁႂ်ႈလႆႈၵႅတ်ႇၶႄၵင်ႈဢဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ လွတ်ႈလႅဝ်းၵွၼ်းၶေႃၼၼ်ႉၶႃႈၼႃႇ။ ဢဝ်ၼႆႉၵႂႃႇတၢင်းၼႃႈၼႆႉ သင်ၸိူဝ်ႉဝႃႈ ၶူဝ်းလၢႆးလႄႈၶူဝ်းၶဵဝ် ဢမ်ႇႁူမ်ႈၵၼ်လႆႈ ပေႃးၼႆၸိုင် ပီႈၼွင်ႉဝႃႉၵေႃႈ တေႁိပ်ႇၶဝ်ႈမႃး၊ ၵူဝ်းၵၢင်ႉၵေႃႈ ႁိပ်ႇလူင်းမႃး၊ ပလွင်ၵေႃႈ ႁိပ်ႇလူင်းမႃး ၼႆၼႃႇ။ ပဢူဝ်းၵေႃႈ ၶႂၢၵ်ႈၶိုၼ်ႈၵႂႃႇ ပေႃးၼႆၸိုင် ထႅင်ႈဢဵၼ်မႃး မိူင်းတႆး ဢၼ်ဝႃႈၼၼ်ႉ တေဢမ်ႇမီးဢႃႈ ၶႃႈၼႃႇ၊ တေဢမ်ႇမီးဢႃႈ။ လွႆတႆးလႅင်းၼႆႉၵေႃႈ တေၵိုတ်းဢဝ်တီႈလွႆတႆးလႅင်းဝႆႉၶႃႈၼေႃႈ။ ဝၢၼ်ႈႁႆးၼႆႉၵေႃႈ တေၵိုတ်းဢဝ်တီႈဝၢၼ်ႈႁႆးၵေႃႈယဝ်ႉ။ သိုၵ်းတၢင်ႇမူႇတၢင်ႇၽၢႆႇတၢင်ႇၸုမ်းၼၼ်ႉ ပိူၼ်ႈၶဝ်ႈၸမ်မႃး ၶဝ်ႈၸမ်မႃး ပိူၼ်ႈႁိပ်ႇမႃး တီႈတီႈၵဝ်ႇၶႃႈၼႃႇ။ ႁဝ်းၶႃႈၼႆႉ ပဵၼ်ၵူၼ်းၸႂ်လီၼႃႇ ပူၼ်ႉတီႈဢႃးလႃး တေႃႇထိုင်ၸဝ်ႈၶႅၵ်ႇ ပွၵ်ႈၶဝ်ႈမိူဝ်းၵႂႃႇၼႂ်းႁိူၼ်းႁဝ်း ႁႂ်ႈပေႃးမိူဝ်းၼွၼ်းၵွမ်ႇလုၵ်ႈၵွမ်ႇမေးႁဝ်းၼၼ်ႉၶႃႈၼႃႇ။ ႁဵတ်းၵႂႃႇႁဵတ်းမႃး ႁဝ်းပေႃႈၸဝ်ႈႁိူၼ်းၼႆႉတႄႉ ထုၵ်ႇၶႅၵ်ႇပိတ်းတူၵ်းႁိူၼ်းဢဝ်ၶႃႈၼႆႉၼႃႇ။ ပုင်ႇၸၢမ်ႇလၢႆးမၼ်းတႄႉ ၶႂ်ႈၵႂႃႇၸိူင်ႉၼၼ်ယဝ်ႉ။ ယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ လုၵ်ႉၽိုၼ်ႉမႃး ၶၢဝ်းတၢင်း 68 ပီယဝ်ႉၶႃႈၼေႃႈ။ မိူဝ်ႈၸဝ်ႉၼႆႉ ပဵၼ်ဢၼ်လဵဝ်ၵၼ်ၵူၺ်းၵေႃႈၶႃႈ။ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉ ၶူဝ်းလၢႆးလႄႈၶူဝ်းၶဵဝ်ၼႆႉ ငဝ်ႈငႃႇၸႃႇတိမၼ်း လုၵ်ႉတီႈၸဝ်ႈၼွႆႉသေႃးယၢင်ႇတႃႉမႃးၶႃႈၼေႃႈ။ ၽိူဝ်ႇ 1960 ၼႆႉ ၸဝ်ႈသိူဝ် ၸုမ်းၸဝ်ႈသိူဝ်ထႅၼ်းႁဝ်း ၸဝ်ႈထုၼ်းဢေးႁဝ်း ၸဝ်ႈၵျႃႇၼုႁဝ်း ၸိူဝ်းၼႆႉ ဝႃႈၸဝ်ႈၼွႆႉသေႃးယၢင်ႇတႃႉၼႆႉ ဢမ်ႇမီးပိင်ႇၺႃႇ ၼႆၶႃႈဝႃႈၼႃႇ၊ ဢမ်ႇမီးပိင်ႇၺႃႇသင် ဢဝ်ၸၼ်ႉသိုၵ်းႁႂ်ႈဢုပ်ႉပိူင်ႇၵၼ်ၵူၺ်းၼႆ ဢမ်ႇၶၢမ်ႇလႆႈၶႃႈဝႃႈၼႆ။ တႅၵ်ႇဢွၵ်ႇၸဝ်ႈၼွႆႉသေႃးယၢင်ႇတႃႉ ၵႂႃႇတင်ႈတပ်ႉတႃႈတွၼ်းမိူင်းၽၢင်ၼႆႉ မိူဝ်ႈၵွၼ်ႇၼႆႉ မီးတပၢင်ႇတွင်းၶႃႈၼေႃႈ၊ တပၢင်ႇတွင်းၼႆႉ ၸဝ်ႈၼွႆႉသေႃးယၢင်ႇတႃႉၵေႃႈတင်ႈၶႃႈၼေႃႈ။ ၵမ်းၼႆႉ သမ်ႉမႃးဝႃႈ တပ်ႉပၢင်တွင်း တပ်ႉတႃႈတွၼ်းၼႆႉ ၶဝ်တႅၵ်ႇဢွၵ်ႇၵႂႃႇ ႁႂ်ႈၵႂႃႇတင်ႈတပ်ႉတီႈတႃႈတွၼ်းၶႃႈၼႃႇ။ ၵမ်းၼႆႉ ၸဝ်ႈသိူဝ်ဝၼ်းၼႆႉ လူင်းမႃးႁူမ်ႈၶဝ်ၼႆလႄႈ ဢဵၼ်ႁႅင်းသိုၵ်းၶဝ်ၵေႃႈ မီးၶိုၼ်ႈမႃး။ ၽိူဝ်ႇဝႃႈ ဢဵၼ်ႁႅင်းသိုၵ်းၶဝ် မီးၶိုၼ်ႈမႃးယဝ်ႉၼႆၵေႃႈ သမ်ႉယုၵ်ႉတပ်ႉယဝ်ႉၵေႃႈ မႃးယိုဝ်းၸဝ်ႈၼွႆႉသေႃးယၢင်ႇတႃႉၶဝ် ၸဝ်ႈၵွၼ်းၸိူင်းၶဝ်ၼၼ်ႉၶႃႈၼႃႇ။ တင်ႈတႄႇၼၼ်ႉမႃး သိုၵ်းတႆးႁဝ်းၶႃႈၵေႃႈ ဢမ်ႇမႅၼ်ႈၵၼ်မႃး တေႃႇထိုင်မိူဝ်ႈတၼ်းယၢမ်းမၼ်း မိူဝ်ႈၼႆႉၼၼ်ႉၶႃႈၼႃႇ။ ၵမ်ႈၽွင်ႈၵေႃႈ ပိူၼ်ႈႁွင်ႉဝႃႈ တႆးၵဝ်ႇ၊ ၵမ်ႈၽွင်ႈၵေႃႈ ႁွင်ႉဝႃႈ တႆးမႂ်ႇ၊ ၵမ်ႈၽွင်ႈၵေႃႈ ႁွင်ႉဝႃႈ ၶွင်ႇသီႇ ၵမ်ႈၽွင်ႈၵေႃႈ ႁွင်ႉဝႃႈ ၵွင်သၢမ် ၵွင်သီႇ ၼႆၼႃႇ။ သိုၵ်းၵွင်သီႇၼႆႉ ပဵၼ်သိုၵ်းဢီႈသင်ၵေႃႈ ၸုမ်းၸဝ်ႈသိူဝ်ထႅၼ်းၶဝ်ၼႆၶႃႈၼေႃႈ။ ၵွင်သၢမ်ၼႆႉ ပဵၼ်ၸုမ်းၸဝ်ႈၼွႆႉသေႃးယၢင်ႇတႃႉၶဝ်ၼႆၶႃႈဝႃႈၼႃႇ။ ၵမ်းၼႆႉ မိူဝ်ႈလဵဝ်ၼႆႉ ဢဝ်မႃးယဵၼ်းပဵၼ် SSPP လႄႈ RCSS ၶႃႈၼေႃႈ၊ ပႃႇတီႇမႂ်ႇသုင်ၸိုင်ႈတႆး လႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆးၶႃႈၼေႃႈ၊ မႃးယဵၼ်းပဵၼ် RCSS လႄႈ SSPP ၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ ၶဝ်ၸဝ်ႈႁူႉတူဝ်ပွင်ႇၸႂ်လႅတ်းဝႆးၼႆၵေႃႈ လူဝ်ႇလႆႈၽွမ်ႉႁူမ်ႈၵၼ်ဝႆးဝႆးယဝ်ႉၼႆ ဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၼိုင်ႈ ပေႃးမိူဝ်းၼႃႈမႃး ပေႃးမီးၶၢဝ်းယၢမ်း ၵွႆႈမႃးႁူပ်ႉထူပ်းပီႈၼွင်ႉၶဝ်ထႅင်ႈၶႃႈ။ မႂ်ႇသုင်ၶႃႈ။ ႁႂ်ႈပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ ယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်းလႄႈ ႁႂ်ႈၼွၼ်းလပ်းၽၼ်လီသေၵမ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။